ၸွင်ႇဢူၺ်းၵေႃႉၶဝ်ႁူႉၶႃႈႁႃႉဝႃႈ ပၼ်ႁႃၵူၼ်းၸိူဝ်းဢၼ်ၶႂ်ႈၶိုၼ်ႈယႂ်ႇယူႇလႄႈ သမ်ႉဢမ်ႇပႆႇၶိုၼ်ႈယႂ်ႇလႆႈသေပွၵ်ႈၼၼ်ႉၼႆႉ ပဵၼ်ယွၼ်ႉသင်။ ယွၼ်ႉပိူဝ်ႈၶဝ်ဢဝ်ၶေႃႈၵႂၢမ်းဢၼ်ပိၵ်ႉ တွၼ်ႈတႃႇပိၵ်ႉတၢင်းၶိုၼ်ႈယႂ်ႇၼၼ်ႉ မႃးၸႂ်ႉတိုဝ်း မႃးလၢတ်ႈတေႃႇတူဝ်ၸဝ်ႈၵဝ်ႇလႄႈ ၶဝ်ဢမ်ႇပႆႇၶိုၼ်ႈယႂ်ႇလႆႈၵူၺ်း။ မိူၼ်ၸိူင်ႉၼင်ႇၶေႃႈၵႂၢမ်းဢၼ်ဝႃႈ ၵဝ်ဢမ်ႇပႆႇၽွမ်ႉ ၵဝ်ဢမ်ႇပႆႇတႃႉ မၢႆၼိုင်ႈၼႆႉၼေႃႈ ၵဝ်ဢမ်ႇပႆႇၽွမ်ႉ ၵဝ်ဢမ်ႇပႆႇတႃႉ။ မၢႆသွင် ၵဝ်ဢၢႆပိူၼ်ႈၼႃႇ။ မၢႆသၢမ် ၵဝ်ၵူဝ်ပိူၼ်ႈသႄႉ ၵဝ်ၵူဝ်ပိူၼ်ႈမႄး။ မၢႆသီႇ ၵဝ်ဢမ်ႇပႆႇတဵမ်ထူၼ်ႈ။ မၢႆႁႃႈ ၵဝ်ဢမ်ႇပႆႇၵိုင်ႇတၢၼ်ႇ။ မၢႆႁူၵ်း ၵဝ်ဢမ်ႇပႆႇပဵင်းပိူၼ်ႈ ၵဝ်ဢမ်ႇပႆႇမိူၼ်ပိူၼ်ႈ။ မၢႆၸဵတ်း ၵဝ်ၵူဝ် ဝႃႈၶေႃႈၵႂၢမ်းၸိူဝ်းၼႆႉ ပဵၼ်ၶေႃႈၵႂၢမ်းဢၼ်တွၼ်ႈတႃႇတေပိၵ်ႉတၢင်းၶိုၼ်ႈယႂ်ႇလၢႆလၢႆ။ ယွၼ်ႉၼၼ် သင်ဢူၺ်းၵေႃႉၶဝ်ၶႂ်ႈၶိုၼ်ႈယႂ်ႇပေႃးၼႆၸိုင် ၶေႃႈၵႂၢမ်းၸိူဝ်းၼႆႉ ယႃႇဢဝ်မႃးၸႂ်ႉတိုဝ်း ယႃႇဢဝ်မႃးလၢတ်ႈတေႃႇတူဝ်ၸဝ်ႈၵဝ်ႇလႃးလႃး။ ဢူၺ်းၵေႃႉၶဝ်ၶႃႈလူး ၸွင်ႇယၢမ်ႈထူပ်းပၼ်ႁႃ ၸွင်ႇယၢမ်ႈၸႂ်ႉၶေႃႈၵႂၢမ်းၸိူဝ်းၼႆႉ တေႃႇတူဝ်ၸဝ်ႈၵဝ်ႇ တေႃႇဢူၺ်းၵေႃႉ တေႃႇပီႈၼွင်ႉၸဝ်ႈၵဝ်ႇ